ပီၶရိတ်ႉ 2024 ၼႃႇ ပီႈၼွင်ႉၼေႃႈ။ ႁဝ်းလၢတ်ႈလူၺ်ႈသိုၵ်းႁဝ်း ဢၼ်ႁဝ်းၶႃႈလၢတ်ႈထိုင် တႃႇသေႇတႃႇသေႇၼႆႉ ႁဝ်းၶႃႈ ဢမ်ႇၸႂ်ႈလႆႈဝႃႈ ၸၢၼ်ႈၸၢင်း ႁၵ်ႉလႄႈ ၸွင်ႇၵႆႉတၵ်ႉ ၼႃႇ ပီႈၼွင်ႉၼႃႇ။ ႁၵ်ႉလႄႈ ၸွင်ႇၵႆႉထၢမ် တႃႇသေႇ၊ ႁၵ်ႉလႄႈ ၸွင်ႇၵႆႉပတ်ႉ ပတ်ႉပတ်ႉၽဵဝ်ႈၽဵဝ်ႈ ၼႃႇ။ မိူၼ်ၼင်ႇ သိုၵ်းတႆး SP ၶူဝ်းၶဵဝ်ႁဝ်းၶႃႈ ၵေႃႉသိုၵ်းၵေႃႉႁၢၼ် ၼၼ်ႉၵေႃႈ ပဵၼ်လုၵ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈ။ ႁၵ်ႉလႄႈ ႁဝ်းၶႃႈ ၸွင်ႇလႆႈတူင်ႉတၵ်ႉ၊ ႁၵ်ႉလႄႈ ႁဝ်းၶႃႈ ၸွင်ႇလႆႈၽင်ႉ၊ ႁၵ်ႉလႄႈ ႁဝ်းၶႃႈ ၸွင်ႇလႆႈၸီႉၼႄႉ ၸီႉပၼ်သဵၼ်ႈတၢင်း၊ ႁၵ်ႉလႄႈ ႁဝ်းၶႃႈ ၸွင်ႇပၢၵ်ႇပၼ်သဵၼ်ႈတၢင်း။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးတေလၢတ်ႈၼႄ ပီႈၼွင်ႉပေႃႈမႄႈၵူၼ်းမိူင်းႁဝ်းၶႃႈ။ မၼ်းမီးသိုၵ်းတူဝ် ပုင်ႇတႅၵ်ႈမၼ်း မိူဝ်ႈပၢၼ်ၵွၼ်ႇ ပၢၼ်ၸဝ်ႈမူးႁိင်းႁဝ်းၶႃႈ တေမႃးလၢတ်ႈၼႄ။ ပၢၼ်ၸဝ်ႈမူးႁိင်းၼၼ်ႉ ၸဝ်ႈမူးႁိင်းႁဝ်းၶႃႈ ယူႇၵွင်သၢမ် ၸဝ်ႈမူးႁိင်းဝႃႈၸိူင်ႉႁိုဝ် ၵပ်းသိုၵ်းၶႄႇၵူဝ်းၵၢင်ႉၼႆႉ ပီႈၼွင်ႉ ၶႄႇၵႃႉ ၶႄႇၵႃႉ ၶႄႇၵူဝ်းၵၢင်ႉၼႆႉ မၼ်းၵေႃႈပေႃးမီးၶႄႇၵႃႉ ပီႈၼွင်ႉၼႃႇ။ ၶိုၼ်ႈၶိုင်ႈလူင်းလူင်း ၼိုင်ႈပွၵ်ႈၼႆႉ 400-500 မႃႉၼႆႉ တၢင်ႇသႅင်ၶဵဝ် တၢင်ႇဢီႈသင်သိင် လူင်းမႃးၶၢႆတၢင်းမိူင်းထႆးၼႆႉ မႃးတၢင်းၶၢႆၼွင်ဢုပ်ႇၼႆႉၼႃႇ မႃးၶၢႆမႃးတႃႇသူပ်းပၢၼ်ႈ မႃးတႃႇတေႉၼႆႉၼႃႇ။ ၸဝ်ႈမူးႁိင်းဝႃႈၸိူင်ႉႁိုဝ် ၶဝ်ပဵၼ်ၵူၼ်းၵႃႉၶၢႆ ၶဝ်ဢမ်ႇၸႂ်ႈဢဝ်ၵၢၼ်မိူင်း ၶဝ်ဢမ်ႇၸႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈ ၶဝ်ဢမ်ႇၸႂ်ႈႁဵတ်းၵၢၼ်ဝၢၼ်ႈမိူင်း ဢမ်ႇလူဝ်ႇပဵၼ်သင်။ ႁဝ်းၵေႃႈပိုင်ႈဢိင်ၶဝ် ၶဝ်ၵေႃႈပိုင်ႈဢိင်ႁဝ်း ၼႆဝႃႈၼႃႇ။ ၵွပ်ႈၼၼ်လႄႈ ၶႄႇၵူဝ်းၵၢင်ႉၼႆႉ တင်းၸဝ်ႈမူးႁိင်းၵေႃႈ ဢမ်ႇယိုဝ်းၵၼ်။ ၶဝ်ၶႂ်ႈၵႃႉပၼ်ၶဝ်ၵႃႉ ႁဝ်းၶႂ်ႈၵႃႉၸွမ်းၶဝ်ၵေႃႈ ႁဝ်းၵႃႉ။ ၵၢၼ်မိူင်းႁဝ်းၵေႃႈလူဝ်ႇႁဵတ်း ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်း ဝၢၼ်ႈမိူင်းႁဝ်းၵေႃႈလူဝ်ႇႁဵတ်း။ ၶဝ်ၼၼ်ႉ ၶဝ်ဢမ်ႇႁဵတ်းၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆဝႃႈ။ ၶဝ်ပဵၼ်သိုၵ်းၵႃႉၶၢႆၵူၺ်း။ ၵမ်းလိုၼ်းသုတ်းမႃး ၶဝ်ၵေႃႈယူႇဢမ်ႇလႆႈ။ ပဵၼ်ၸဝ်ႈမူးႁိင်းႁဝ်းၵၼ်ၼႃႇ ပဵၼ်ၸဝ်ႈမူးႁိင်းႁဝ်းၼႆႉၼေႃႈ တူၺ်းပိူၼ်ႈႁွင်ႉဝႃႈ တူၺ်းၵၢၼ်ၵႆၼႆၵႃႈ လႃႈလႄႈ ၼုင်ႈၼွင်ႉၵႃႈ ပဵၼ်ၼႂ်းပႃႇတီႇၵေႃႇမတီႇၵၼ်မူတ်း။ ပေႃးပဵၼ်ၸိူင်ႉၼၼ်ၵေႃႈ ပီႈၼွင်ႉမိူင်းတႆးႁဝ်းၶႃႈ မၼ်းၵေႃႈၸႂ်ႈတႄႉၼႃႇ။ ၶႄႇၵူဝ်းၵၢင်ႉၵေႃႈ ယူႇဢမ်ႇလႆႈ ယူႇဢမ်ႇႁိုင်။ ၶႄႇၵူဝ်းၵၢင်ႉၵေႃႈ ယူႇဢမ်ႇႁိုင်။ တွၼ်ႈၼႆႉ မႃးၶျႃႉလႅင်းမၼ်းထႆးမူတ်းလူး တင်းၼွင်ဢုပ်ႇၼႆႉၼႃႇ။ ၵႂႃႇလႄႈ ဝႅၼ်ႉတႃဝႆႉၵွၼ်ႇ။ ၶႄႇၵူဝ်းၵၢင်ႉၵေႃႈ ၵမ်းလိုၼ်းသုတ်းမႃး ၶႄႇၵူဝ်းၵၢင်ႉၵေႃႈႁၢႆ ယူႇဢမ်ႇလႆႈ ပီႈၼွင်ႉၵၼ်ၼႃႇ။ ၶႄႇၵူဝ်းၵၢင်ႉၵေႃႈ လႆႈမႃးႁူမ်ႈမၼ်းထႆး မွပ်ႈမၼ်းထႆး တင်းၼွင်ဢုပ်ႇ တင်းၶဝ်ႁွင်ႉဝႃႈ တၢင်ႇၸိုဝ်ႈဝႃႈ ဝၢၼ်ႈဢၼုရူဝ်ႇထႆး။ သူၼ်ႇမၢၵ်ႈ တေပဵၼ်ၶႄႇၵူဝ်းၵၢင်ႉ ၵမ်ႈပႃႈၼမ်တင်းၼႆႉ။ ဢႃႇဝုတ်ႉ မၢၵ်ႇမိုဝ်းတိုၼ်းယၢမ်း မႃးဢၢပ်ႈၵၼ်ထႆးမူတ်း။ ႁႅမ်ၵႃး ထႆးၵေႃႈ ပၼ်တီႈယူႇတီႈၵိၼ် ပၼ်ႁဵတ်းဝႆႉၵပ်းတူဝ် ယဵၼ်းပဵၼ်ၵူၼ်းထႆးၵႂႃႇပႅတ်ႈ တေႃႇႁၼ်ယၢမ်းလဵဝ်ၼႃႇ လုၵ်ႈၶႄႇၵူဝ်းၵၢင်ႉ။ ၵေႃႈၼၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ဝၼ်းမိူဝ်ႈၼႆႉ ၵဝ်ၶႃႈၸင်ႇလၢတ်ႈၼႄ ႁႄႇလူဝ်ႇ ဢၢႆႈယႃႇသႃႇ เนี่ย บอกแล้วยังไม่นั่นอีกนี่ ตัวนี้ ว่า ใบขอเขียนให้นะครับ วันนี้ขึ้นของนะ ระวังหน่อยนะ ต้องรีบนะ สอง เนี่ย เขาจะเอาตัวแรกๆเลย ต้องรีบนะ ต้องรีบ ต้องรีบ รีบ อันเนี้ย ไปเรียกพวกมา ย้ายไปนู่น โอเค อย่าลืมลงเที่ยวให้พี่ เนี่ย แล้วขอเลย พ่ออะไรที่มาเลย เอาเนี่ยไปวางนู่นเลยหมดเลย นะ อันนี้ไว้ทำไมนี่ไม่ได้ล่ะ โอ้ หน้าประตูไม่ได้ เอาไปไว้นู่น ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈၼေႃႈ ၼႆႉႁဝ်းၶႃႈ သင်လၢတ်ႈၼႄဝႃႈ ၶႄႇၵူဝ်းၵၢင်ႉၵေႃႈ ယူႇဢမ်ႇလႆႈ ၶဝ်ႁဵတ်းပၢႆးမၢၵ်ႈမီးၵူၺ်းၼႆၼႃႇ။ ဢၼ်ၼင်ႇ သိုၵ်းဝႃႉ USW ဝႃႉၵေႃႈ ဝႃႈႁင်း SP ၵေႃႈ ၸိူင်ႉၼၼ် ၵွပ်ႈပိူဝ်ႈဝႃႈ SP ၼႃႇ ၵမ်းလိုၼ်းမႃး ပွင်ႇၼႃႈထၢၼ်ႇလိုၼ်း မၼ်းၵေႃႈယူႇဢမ်ႇလႆႈ ၵွပ်ႈပိူဝ်ႈမၼ်းႁဵတ်းၵၢၼ်ပၢႆးမၢၵ်ႈမီးၵူၺ်းၼႆဝႃႈ ဝႃႉၵေႃႈပၼ်မၼ်းႁဵတ်းၵႂႃႇ။ ၼိုင်ႈ မၼ်းႁဵတ်းပၢႆးမၢၵ်ႈမီး တႃႇၸုမ်း တႃႇမၼ်းၵူၺ်းၼႆ ဝႃႉၵေႃႈတူၺ်းႁၼ်ထိုင်ဝႃႈ ပၼ်မၼ်းႁဵတ်းၵႂႃႇ SP ၼႆ ဝႃႉလႄႈတင်း SP ၼႆၵေႃႈ မိူၼ်တင်းပၢၼ်ၸဝ်ႈမူးႁိင်းလႄႈတင်းၶႄႇၽိူၵ်ႇ ၵမ်းလိုၼ်းသုတ်းမႃး ၶႄႇၽိူၵ်ႇမၼ်းၵေႃႈၵႂႃႇ ဝႃႉၼႆႉ မၼ်းႁဵတ်းၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈ ပိူၼ်ႈဝၢင်းၽႅၼ်ၵႆ 2-3 ပီ တေပဵၼ် 10 ပီ 50 ပီ ပဵၼ်ၸိူင်ႉႁိုဝ်ၼႆ ဝႃႉပိူၼ်ႈႁူႉ ပီႈၼွင်ႉၶဝ်ၼႃႇ ၶဝ်လၢမ်းၶၢတ်ႈပိူၼ်ႈႁူႉ ပိူၼ်ႈဝၢင်းၽႅၼ်ဝႆႉ ပေႃႇလသီႇပိူၼ်ႈၼႄႉၼွၼ်းၼႆ။ မိူၼ်ၼင်ႇ SSPP ၼႆႉ ပေႃႇလသီႇ သမ်ႉၼႄႈၼွၼ်း ၵမ်းယူႇပွတ်းႁွင်ႇ ၵမ်းပွင်ပွတ်းၸၢၼ်း ၵမ်းယူႇပွတ်းၸၢၼ်း ၵမ်းပွင်ပွတ်းႁွင်ႇ ၵမ်းပဵၼ်ႁိုဝ်ပဵၼ်ႁႃၼႆႉ ပဵၼ်ႁွင်ႉၼႃႇ လႄႈ ပေႃႇလသီႇ ဢမ်ႇၼႄႈၼွၼ်း။ ၵေႃႈလႄႈ ပေႃႇလသီႇ ဢမ်ႇၼႄႈၼွၼ်းၼႆၼႆႉ မၼ်းပဵၼ်ပၢႆးမၢၵ်ႈမီး။ ပေႃးပၢႆးမၢၵ်ႈမီးၼႆ ၵူၼ်းၵႃႉၵူၼ်းၶၢႆၼႆႉ ပုၼ်ႈၵႃႉမႃးၶၢႆ ဢမ်ႇလီၵမ်း မၼ်းၵေႃႈ ၵႃႈလႆႈၵိုတ်း ပီႈၼွင်ႉၼႃႇ မိူင်းၶႄႇၽိူၵ်ႇၼၼ်ႉၼႃႇ ၵိုတ်း မၼ်းတေလႆႈၵိုတ်းၸွမ်းႁႃႉ ၵိုတ်းၸွမ်းႁဵတ်ႇဝၢၼ်ႈၵၢၼ်မိူင်း ပီႈၼွင်ႉၼႃႇ ႁဵတ်ႇဝၢၼ်ႈၵၢၼ်မိူင်း လႆႈၵိုတ်းၸွမ်းႁဵတ်ႇဝၢၼ်ႈၵၢၼ်မိူင်း။ ၵၢၼ်ႁဵတ်ႇဝၢၼ်ႈၵၢၼ်မိူင်း လဵဝ်ၼႆႉၼႆႉ မၼ်းပုတ်ႈပၢႆႈမႃးတိၵ်းတိၵ်း မၼ်းမိူၼ်မိူဝ်ႈၵူႈပွၵ်ႈယဝ်ႉ။ မၼ်းမိူၼ်မိူဝ်ႈၵူႈပွၵ်ႈ မိူဝ်ႈလဵဝ်ၼႆႉ မၼ်းပုတ်ႈပၢႆႈတိၵ်းတိၵ်း ဝၼ်းၵေႃႈ တေဢမ်ႇပႆႇမိူၼ်ၵၼ်ထႅင်ႈ။ ၵၢၼ်ၸႂ်ႉၶိူင်ႈမၢႆၶိူင်ႈမိုဝ်း ၵူႈသမ်ႇသႅၼ်းပိူင် မိူဝ်ႈလဵဝ်ၼႆႉၵေႃႈ ဢမ်ႇမိူၼ်ၵၼ်၊ ၵၢၼ်သိုၵ်းၵေႃႈ ဢမ်ႇမိူၼ်ၼႃႇ မိူဝ်ႈလဵဝ်ၼႆႉ။ ပီႈၼွင်ႉၼႃႇ ၶိူင်ႈၸႂ်ႉဢုပၵွၼ်း ၼွင်ႉၵႂၢမ်းထႆးၼွင်ႉၼႃႇ ဢႃႇဝုတ်ႉ ယုတ်ႉထူပၵွၼ်းၵေႃႈ ဢမ်ႇမိူၼ်ၵၼ်ယဝ်ႉ ယၢင်ႇမိူဝ်ႈလဵဝ်ၼႆႉၼႃႇ ပီႈၼွင်ႉၶႃႈၼေႃႈ။ ပီႈၼွင်ႉၶႃႈၼေႃႈ ไม่เป็นไร ได้อยู่ ได้อยู่ มีอะไรด้วย ไอ้เนี่ย นั่งร้านตรงชั้นสอง ตรงบันไดตรงเนี้ย ด้านฝั่งตรงข้ามอะ ตั้งให้หน่อยได้ไหม มันจะได้ขึ้นไปฉาบได้ อันที่เมื่อวานนั้นใช่ไหม นี่ด้านติดออฟฟิศเนี่ย เขาเรียกด้านสอง ด้านสาม ด้านนี้เหรอ เออ มันจะมีก่ออยู่ เห็นไหม เขาก่อเสร็จแล้ว แต่ทีนี้มันฉาบไม่ได้ ชั้นสาม เออ อ๋อ ตรง แค่ชั้นเดียวเองนั่นน่ะ ชั้นสอง ใช่ ชั้นสอง ชั้นสอง แค่ชั้นเดียวเอง โอเค โอเค ครับ ครับ เห็นแล้ว มันจะมีไอ้ตัวข้างหลังที่ว่าด้านสี่ด้วยใช่ไหมพี่เบส เห็นไหม ฮะ ไอ้ตัวด้านสี่อะ ไม่ เขาไปตั้งแล้ว ด้านสี่ อ๋อ วาน ไปแล้ว ยังไม่เสร็จ ทางเข้าที่เราเดินไปดูกัน ใช่ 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 เดี๋ยววันนี้ขึ้นของแป๊บนึงก่อนนะ ของครัวสาม จากสามโคก รถมา ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ ၼႆႉၵေႃႈ မီးၵႄႈႁဝ်းလဵၵ်ႉၶုႆးလွင်ႈၵၢၼ်လွင်ႈငၢၼ်းၵွၼ်ႇ လွင်ႈၵၢၼ်လွင်ႈငၢၼ်းပႅပ်ႉၼိုင်ႈ။ ယူႇမိူင်းၼႆႉ ပိူၼ်ႈႁွင်ႉသၵႅၼ်ႇမိုဝ်းႁေ ၼႆႉမၼ်းၼႃႇ ၼႃႇ ပီႈၼွင်ႉ ၼႆႉၶွင် ၼႆႉ ၼႆႉ ပိူၼ်ႈႁွင်ႉ ဢၼ်ၼႆႉ ၼႆႉ ၶိူင်ႈသၵႅၼ်ႇၼိဝ်ႉမိုဝ်း ၼႆႉ ႁဝ်းၶႃႈသၵႅၼ်ႇၼႆႉ ၼႆႉ เข้างานสำเร็จ ขอบคุณค่ะ เข้างานสำเร็จแล้ว ขอบคุณค่ะ ၼႆ ပီႈၼွင်ႉႁဝ်းၶႃႈ။ မိူဝ်ႈၵူႈပွၵ်ႈမီး မိူဝ်ႈၵူႈပွၵ်ႈ ပိူၼ်ႈၸႂ်ႉပတ်ႉတွၵ်ႇ တၵ်း တၵ်း ၼႆၼႃႇ။ မိူဝ်ႈၵူႈပွၵ်ႈ ပိူၼ်ႈၸႂ်ႉပတ်ႉတွၵ်ႇ တၵ်း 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 ၼႆ။ မိူဝ်ႈလဵဝ်ၼႆႉ မၼ်းၸႂ်ႉသၵႅၼ်ႇမိုဝ်း။ ถ้าไปอีกที่หนึ่ง บางที่มันมีสแกนใบหน้าด้วยนะ มันทันสมัยนะ ยุคนี้นะ ไม่เหมือนยุคก่อนๆ เลย မိူဝ်ႈပၢၼ်မိူဝ်ႈလဵဝ်ၼႆႉ ၵူႈၶၢမ်ႇသႅၼ်းပိူင်ၼႆႉ မၼ်းၶိုတ်းၵၢပ်ႈၶိုတ်း မၼ်းၶိုတ်းၵၢပ်ႈၶိုတ်းပၢၼ်။ ပေႃးႁဝ်းၶႃႈ ထိူင်းထိူဝ်ႉထိုင်ယိူင်းၼႆ ႁဝ်းၶႃႈၵေႃႈ ဢမ်ႇၶိုတ်းၸွမ်းပိူၼ်ႈ ၼႃႇ ပီႈၼွင်ႉၼေႃႈ။ ႁဝ်းၶႃႈ ဢမ်ႇၶိုတ်းၸွမ်း ႁိုဝ် လႆႈဝႃႈၼၼ်ၼႃႇ ၼႃႇ ဝၼ်းၼၼ်ႉဝႃႈၵၼ်ၼႆ ပိူၼ်ႈသူင်ႇ လုၵ်ႈသိတ်ႉပိူၼ်ႈၵႂႃႇႁဵၼ်းၸွမ်းၶႄႇလူး ပီႈၼွင်ႉၶႃႈ။ ႁဵၼ်းၵၢၼ်သိုၵ်းၵႂႃႇ ၵၢၼ်မၢင်မိုဝ်းၸိုၼ်းယၢမ်း ၵၢၼ်သင်သႅၼ်သင် ၵူႈသမ်ႇသႅၼ်းပိူင်ၼႆႉ ၶႄႇၶဝ်ၼႆႉ မၼ်းပွၼ်ႉမၼ်း ၶေႃႈမုၼ်း ၵူႈသမ်ႇသႅၼ်းပိူင်။ ၶႄႇၼႆႉ သင်ဢမ်ႇၶိုတ်းၵၢပ်ႈႁႃႉ၊ ၶႄႇၼႆႉၵေႃႈ ၶိုတ်းၵၢပ်ႈ ၶႅင်ႇၵပ်းဢမေႇရိၵၢၼ်ႇ မိူဝ်ႈလဵဝ် ပီႈၼွင်ႉႁဝ်းဝူၼ်ႉတူၺ်း။ ဢီႈသင်ၶႄႇဢမ်ႇႁဵတ်းလႆႈ မိူဝ်ႈလဵဝ် ႁဵတ်းလႆႈၵူႈသမ်ႇသႅၼ်းပိူင်။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈဝႃႈ ၵေႃႉဢၼ်ႁဵတ်းပၢႆးမၢၵ်ႈမီးလႄႈ ၵေႃႉဢၼ်ႁဵတ်းၵၢၼ်မိူင်းၵပ်းပၢႆးမၢၵ်ႈမီး ၸွမ်းၵၼ်ၵႂႃႇၼၼ်ႉ ပိူင်ႈၵၼ်။ မိူၼ်ၼင်ႇ SSPP ၼႆႉ ႁဵတ်းပၢႆးမၢၵ်ႈမီး၊ မိူၼ်ၼင်ႇဝႃႉလႄႈ USW ၼႆႉ ႁဵတ်းပၢႆးမၢၵ်ႈမီးလႄႈ ၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈလႄႈ ၵၢၼ်ဢူမ်ဢိုၼ် ၼႃႇ။ ဝႃႉမီးသၢမ်မဵဝ်းၼႃႇ၊ ပီႈၼွင်ႉ ပၢႆးမၢၵ်ႈမီး ၵၢၼ်ၸိူဝ်ႉၸၢတ်ႈ လႄႈ ၵၢၼ်ဢူမ်ဢိုၼ် မၼ်းမီးသၢမ်မဵဝ်း။ ဝႃႉၼႆႉ ႁဵတ်းၼိူဝ်တႆး ဢူမ်ဢိုၼ်တီႈလႂ်လႃႇ၊ ဢူမ်ဢိုၼ်တႆးႁဝ်းၶႃႈၼႆႉၼႃႇ။ မိူၼ်ၼင်ႇမႃးပွတ်းႁွင်ႇပွတ်းၸၢၼ်း မိူဝ်ႈလဵဝ်ၼၼ်ႉ တေမႃးဢူမ်ဢိုၼ်ၼၼ်ႉ ၼႂ်းၼႃႈတီႈၶွင်ၶူဝ်းၶဵဝ် ထမ်ႇမပၼ်ဝႃႉ ဢူမ်ဢိုၼ်ၽွင်းငမ်းၼႆႉ ပေႃးၼၼ် ဢူမ်ဢိုၼ် ၶၼ်တေႃႇၶႃႈ။ ၶူဝ်းၶဵဝ်မီးႁႃႉ မီးပၢႆးမၢၵ်ႈမီး မီးပၢႆးမၢၵ်ႈမီး မီးလူးဝႆႉ။ ပေႃးဝႃႈ ႁႂ်ႈၵႂႃႇတၢင်းလႂ်ၵႂႃႇၼၼ်ႉ မႂ်းႁေႃႈဝႆႉတင်ႈဝႃႈ ဢၼ်လႂ်ၶွင်မၼ်းၼႃႇ။ ပေႃးဝႃႈ ၸႂ်ႉၵႂႃႇတၢင်းလႂ်ၵႂႃႇတၢင်းၼၼ်ႉ ၵွပ်ႈပိူဝ်ႈသင်ၼႃႇ ဝႃႉမီးဢႃႇၼႃႇၼိူဝ်မၼ်းသုတ်းသုတ်းယဝ်ႉၼႃႇ။ ဝႃႉတူၺ်းႁၼ်ထိုင်ဝႃႈ သိုၵ်းၶူဝ်းၶဵဝ်ၵေႃႈ ပဵၼ်ၵူၼ်းၵႃႉလူင်ၵေႃႉၼိုင်ႈၵူၺ်း၊ ပဵၼ်ၸၢဝ်းပွႆး ၵုမ်ႇပၼီႇၵေႃႉၼိုင်ႈ။ မိူၼ်ၵဝ်ၶႃႈၵေႃႈ ယၢမ်ႈလၢတ်ႈဝႃႈ ပဵၼ်ၸၢဝ်းပွႆး ပဵၼ်ၵုမ်ႇပၼီႇၶွင်ဝၢၼ်ႈႁႆးၼႆၼၼ်ႉၵူၺ်းလူး၊ ၵုမ်ႇပၼီႇဝၢၼ်ႈႁႆးၼႆၵေႃႈ ၼၼ်ႉၵူၺ်း ပဵၼ်ၵုမ်ႇပၼီႇၼိုင်ႈၼႆၼၼ်ႉၵူၺ်း ပီႈၼွင်ႉၶႃႈၼႃႇ။ ႁဵတ်းပၢႆးမၢၵ်ႈမီးၼႆ ပေႃးလႆႈၵမ်းလိုၼ်းသွၼ်းမႃး မၼ်းၼႃႇတေၵုၼ်ႇပင်းၵႂႃႇမၼ်းၵူၺ်း။ ပေႃးဝႃႈ ဢုတူမ်ၵၢၼ်ႇဢမ်ႇၼႄႉၼွၼ်း ဢုတူမ်ၵၢၼ်ႇၼႆႉ ပိူၼ်ႈႁွင်ႉဝႃႈ ပဝ်ႉမၢႆ တင်ႈပဝ်ႉဝႆႉ ဢဝ်မိူင်းတႆးၵွၼ်းၶေႃ ဢဝ်ၶိူဝ်းတႆးလွတ်ႈလႅဝ်းသဝ်းၶေႃ ဢဝ်ၶိူဝ်းတႆးႁဝ်းလႆႈထၢင်ႇႁၢင်ႈႁၢၼ်းၼႆႉ မီးလူး ပီႈၼွင်ႉႁဝ်းၶႃႈ။ မူဝ်းတေဢဝ်သင်ၼႆ မိူဝ်ႈလဵဝ်ၼႆႉ မိူၼ်ၵွင်မူၵွင်မႃၼႃႇ။ တူၺ်းၸွမ်းလီလီ တူၺ်းၸွမ်းလိုၵ်ႉလိုၵ်ႉ ၸင်ႇတေႁူႉ။ ပေႃးဢမ်ႇတူၺ်းၸွမ်းလိုၵ်ႉလိုၵ်ႉတႄႉ ၵူၼ်းႁူႉမႃးတၢတ်ႈ လႆႈႁဵၼ်းလီႁဵၼ်းလၢႆးၼႆႉ မၼ်းၵေႃႈ တေဝႃႈ ၶူဝ်းၶဵဝ်ၶဝ်ႁဵတ်းၵၢၼ်မိူင်း ၶဝ်ႁဵတ်းၵၢၼ်သိုၵ်း ၼႆၼႃႇ ပီႈၼွင်ႉၶႃႈၼႃႇ။ ၶူဝ်းၶဵဝ်ၼၼ်ႉၼႆႉ ၼႆႉ တေမၼ်ႈၸႂ်လူး မၼ်ႈၸႂ်လူး ပီႈၼွင်ႉၶႃႈၼႃႇ။ တူၺ်းလိုၵ်ႉလိုၵ်ႉၵေႃႈ မၼ်ႈၸႂ်။ ဢၼ်ၼႆႉ ၼၢႆးယႂ်ႇလဝ်ႈမႃးၼႃႇ တူၼႆႉ။ ဢၼ်ၼႆႉ ၵူၼ်းယႂ်ႇလႄႈ ဢၼ်ၼႆႉ ၶဝ်ႁွင်ႉဝႃႈ PD PM ထႅင်ႈဢိၵ်ႇၵူၼ်းၼိုင်ႈ ထႅင်ႈၸႂ်ယႃႈပဵၼ် PB ဢၼ်ၼႆႉပဵၼ် PD ၼႃႇ။ ၸႂ်ႈမႂ်ႇ ထႃႈၶဝ်မႃးၵေႃႈ ပိုပ်ႉ ထႃႈၶဝ်ၶွင် ႁႃႉလႃႇ ชุดไหนนี่ หุ้มฉนวนครับ หุ้มฉนวนความร้อนของ อ๋อ หุ้มฉนวนของเฟิร์ส ของเฟิร์สใช่ไหม ครับ อ๋อ เดี๋ยวก่อน โอเค เดี๋ยวรอก่อน ครับ ครับ เดี๋ยวเขามานะ ครับ เซฟตี้เขามาครับ เขาก็ทยอยเข้ามาละ ပီႈၼွင်ႉၵၼ်မိူင်းတႆးႁဝ်းၶႃႈၼေႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတူၵ်းတၵ်ႉပီႈၼွင်ႉၼွင်ႉပီႈႁဝ်းၶႃႈဝႃႈ ပဵၼ်ၸိူင်ႉႁိုဝ်ၸိူင်ႉႁႃၼႆၵေႃႈ ၵူၼ်းမိူင်းတႆးႁဝ်း ပွတ်းႁွင်ႇပွတ်းၸၢၼ်းႁဝ်း လီၽွမ်ႉၵၼ် ပဵၼ်သမႃႇၸိၵ်ႈႁဝ်း ၽွမ်ႉၵၼ်လႆႈ သိုၵ်းႁဝ်းႁဵတ်းၵၢၼ်ပၼ်ႁဝ်းလႆႈၼႆ ၵူၼ်းမိူင်းတႆးႁဝ်းၶႃႈ လူဝ်ႇလႆႈႁူႉၽွမ်ႉၵၼ်။ ၵွပ်ႈပိူဝ်ႈႁဝ်းလၢတ်ႈၼႄ သိုၵ်းၶူဝ်းၶဵဝ်ၼႆႉၵေႃႈ ႁဝ်းၶႃႈၶႂ်ႈႁႂ်ႈၶဝ် ပိၼ်ႇပုတ်ႈပၢႆႇလၢႆးယဝ်ႉၼႆၶႃႈ။ ပေႃးဝၢၼ်ႈမိူင်းႁဝ်းၵွႆ ပေႃးတၢၼ်ႇၼႆႉ ယင်းဝႃႈ တင်းၸေႃႇတင်းမူၼ်ႈတင်းသိူဝ်း တီႈၵေႃႈ မၼ်းၸႂ်မဵဝ်းၼၼ်ႉၼႃႇ။ ဝၢၼ်ႈမိူင်းႁဝ်းၵွႆ ၶိူဝ်းႁဝ်းၵွႆ ၽႅၼ်ႇလိၼ်ႁဝ်း ၵူၼ်းႁဝ်းပင်း ၵူႈသမ်ႇသဵၼ်ႈပိူင် လူႉၵွႆမူတ်းၼႆႁႃႉ ၸင်ႇဝႃႈ ၵျေႃႇမူၼ်ႈၸွမ်းဝႃႉ ၵျွၵ်ႉဝႅၼ်ၸွမ်းဝႃႉ တိၵ်းတိၵ်း။ ႁဝ်းဝႃႈတႄႉၵေႃႈ ၵွတ်ႇၶေႃးဝႃႉၵေႃႈ ၵွတ်ႇၵႂႃႇလႄႈ ၽၢႆႇသၢႆႉၵွတ်ႇၶေႃးဝႃႉ ၽၢႆႇၶႂႃၼႆႉ ၵွတ်ႇၶေႃး RCSS လႄႈ ၵွတ်ႇၶေႃးၵူၼ်းမိူင်းလႄႈ တီႈတႄႉၼႆႉ လူဝ်ႇႁဵတ်းၼႆ ပီႈၼွင်ႉၼႃႇ။ ၼႆႉ သၢႆႉၽၢႆႇ မိုဝ်းၽၢႆႇၶႂႃ သၢႆႉၵေႃႈ ၵွတ်ႇၶေႃးဝႃႉ၊ မိုဝ်းၽၢႆႇၶႂႃၵေႃႈ ၵွတ်ႇၶေႃးဝႃႉ၊ မိုဝ်းၽၢႆႇၶႂႃ ၵွတ်ႇၶေႃးဝႃႉ၊ မိုဝ်းၽၢႆႇသၢႆႉ ၵွတ်ႇၶေႃးၸုမ်းဢူၺ်းလီၶႃႈ။ ၼႆႉ ၸုမ်းဢူၺ်းလီပဵၼ်ႁိုဝ် ႁူႉၼႃႇ ၼႆႉ တႆးၵေႃႉ တႆးၵေႃႉၼေႃႈ။ ၵူၼ်းမိူင်းႁဝ်းတိူၼ်း ၵူၼ်းမိူင်းႁဝ်း ၵူၼ်းမိူင်းႁဝ်း ႁႅင်းၵေႃႈ ၵူၼ်းမိူင်းႁဝ်းလၢတ်ႈ တွင်းမၼ်းမႅၼ်ႈႁိုဝ် ဢူၺ်းလီ ဢူၺ်းလီယူႇၼၼ်ႉ တႆးၵေႃႉလီ မိူဝ်ႈယၢမ်းႁဝ်းတုၵ်ႉၶယၢပ်ႇၽိုတ်ႇ ၸႂ်ႈၼႄႇ ပိူၼ်ႈမႃးၸွႆႈႁဝ်း မၼ်းၼင်ႇဝႃႈ ပွတ်းႁွင်ႇၼႆႉ ပိူၼ်ႈမႃးထလူမ်ႇမူတ်းယဝ်ႉၼႆ ဢမ်ႇပေႉလႅဝ်းဝႃႈၼႆ ၶူဝ်းၶဵဝ်ဢမ်ႇပေႉလႅဝ်းၼႆ ၸင်ႇလႆႈႁွင်ႉပလွင်မႃး ၵေႃႈႁွင်ႉ KIA မႃး ၵေႃႈႁွင်ႉဝႃႉမႃး ၸင်ႇၵွႆႈမႃးၸွႆႈ။ ပိူၼ်ႈႁွင်ႉဝႃႈၼၼ် တႆးၵေႃႉမႃးၸွႆႈႁဝ်းလႄႈ ႁဝ်းဢမ်ႇပေႉလႅဝ်းဝႃႈၼႆ ႁႅင်းသိုၵ်းႁႅင်းမၢၵ်ႇမိုဝ်းၸိုၼ်းယၢမ်း ဢမ်ႇပေႉလႅဝ်းၼႆ။ မိူၼ်ၼင်ႇဢမေႇ မိူၼ်ၼင်ႇရတ်ႉသျႃးလႄႈတင်း ယူႇၶရဵၼ်း ယူႇၶရဵၼ်းၵေႃႈ ပေႃးဢမ်ႇမီးဢမေႇရိၵၢၼ်ႇၼေႃႈ ဢမ်ႇမီးၼႃႇတူဝ်ႇ ထႅင်ႈၼႆႉ ပေႃးဢမ်ႇမီးတႆးၵေႃႉလီ မၼ်းၵေႃႈဢမ်ႇပေႉလႅဝ်းၵေႃႈလႆႈ ၵေႃႈဢမ်ႇပေႉလႅဝ်းဝႃႈ ရတ်ႉသျႃးၼႆႉ ႁိုဝ်ၵေႃႈဢမ်ႇပေႉလႅဝ်း မိူင်းယႂ်ႇတီႈတေဝႃႈ လူႇၶိူဝ်းယႂ်ႇ မၼ်းၸပ်းၽိတ်းၵေႃႈမီး ရတ်ႉသျႃးလူး ယူႇၶရဵၼ်းၼႆႉ။ ၵေႃႈၼၼ်လႄႈ တႆးၵေႃႉၶွင်ယူႇၶရဵၼ်း ဢမေႇရိၵၢၼ်ႇ တင်းသဵင်ႈ ၶဝ်ၵေႃႈ ဢဝ်မၢၵ်ႇမိုဝ်းၸိုၼ်းယၢမ်းမႃးပၼ်ၼႃႇ။ ၼႆႉပိူၼ်ႈႁွင်ႉတႆးၵေႃႉ မိူဝ်ႈတေလူႉ မိူဝ်ႈတေၵူတ်ႇ မိူဝ်ႈတေပင်း ပီႈၼွင်ႉၶႃႈ။ ဢၼ်တႆးၵေႃႉၶွင်ၶူဝ်းၶဵဝ်ၼႆႉ ပဵၼ်ၸိူင်ႉႁိုဝ် တႆးၵေႃႉၶွင်ၶူဝ်းၶဵဝ်ၼႆႉ ႁဵတ်းႁႂ်ႈမိူင်းႁဝ်းပင်း ၵူၼ်းႁဝ်းပင်း ဝၢၼ်ႈႁဝ်းတႅၵ်ႇ မိူင်းႁဝ်းယႅၵ်ႈ မိူင်းႁဝ်းတႅၵ်ႇ ပဵၼ်ၽိတ်ႈပဵၼ်ၽွတ်ႈၵႂႃႇၼႆႉ ႁဝ်းၶႃႈလၢတ်ႈၼႆႉ မၼ်းပဵၼ်ဢၼ်မၢၼ်ႇမၢၼ်ႇမႅၼ်ႈမၼ်းၸႃႉ မၢၼ်ႇမႅၼ်ႈၼႃႇ။ မိူၼ်ၼင်ႇဢၢႆႈတႆးဢွၼ်ႇ ဢွၵ်ႇမႃးလၢတ်ႈၼိူဝ် တိၵ်ႉတွၵ်ႉဝႃႈ မိူဝ်ႈလဵဝ်ၼႆႉ ပႆၼႄ ပေႃႈထဝ်ႈဢူၺ်းယွတ်ႈသိုၵ်းဝႃႈ ႁႅင်းဢွၵ်ႇၸၢၵ်ႇ อะไรนะ กลุ่มอันนั้นน่ะ ข้าลืมไปแล้วว่า USA หรืออะไร ไม่ใช่ ႁႅင်းသမ်ႉဢမ်ႇဢွၵ်ႇတီႈ NCA ၼႆႉ ပီႈၼွင်ႉၼႃႇ ပီႈၼွင်ႉဝႆႉလူး ပိူၼ်ႈတီႈ NCA မိူဝ်ႈလဵဝ် ဢၼ်တီႈၸဝ်ႈယွတ်ႈသိုၵ်းႁဵတ်းယူႇၼႆႉ တၢင်းမၢၼ်ႈႁဝ်း တၢင်းၵုမ်ႇၵူႈၸုမ်းၼႆႉ မီးပၢင်တိုၵ်းၵိုတ်းယိုဝ်း ၵူၼ်းမိူင်းၵေႃႈ ယူႇသႃႇလီ ယူႇလူမ်ၸႂ်လူး ႁဵတ်းၵႂႃႇၵေႃႈ လႆႈငၢႆႈၵႂႃႇ လႆႈမႃးငၢႆႈလူး မႃးသိုၵ်းၵူၼ်းလၢႆး မႃးၵူၼ်းမိူင်းတႆးႁဝ်းၶႃႈ။ တုၵ်ႉတႃႇမၼ်းၼႆႉ ႁဵတ်းငိၼ်းၶျၢမ်းယေး ၸဵမ်တႃႇလူး ႁဵတ်းငိၼ်းၶျၢမ်းယေးမႃးၵွၼ်ႇ ၸဝ်ႈယွတ်ႈသိုၵ်းတေႃႇႁၢၼ်ႉယၢမ်းလဵဝ် ႁဵတ်းငိၼ်းၶျၢမ်းယေး ပေႃးတီႈၼႃႈတီႈၵုမ်းၵမ်မၼ်း မၼ်းဝႃႈ မၼ်းတေၵုမ်းၵမ်ၵူၺ်းၼႆ ႁဵတ်းသင်မၼ်းပွႆႇ ပိူၼ်ႈမႃးယႃႉမႃးတဝ်ႈ ၵူၼ်းမိူင်းတႆးႁဝ်း ပေႃးပဵၼ်ၵႂႃႇ ၸိူင်ႉႁိုဝ်ၼႆ တႃမွတ်ႇႁူၼူၵ်ႇၼႆ ပီႈၼွင်ႉႁဝ်း ဝူၼ်ႉတူၺ်းလီလီလူး။ ပီႈၼွင်ႉသိုၵ်းၶူဝ်းၶဵဝ်ႁဝ်းၶႃႈ တူၺ်းလီလူး ဢၢႆႈတႆးဢွၼ်ႇ မိူဝ်းဝူၼ်ႉတူၺ်းလူး ဢၼ်မႃးႁဵတ်း လွင်ႈငမ်းယဵၼ်ၶွင်မိူဝ်ႈလဵဝ်ၼႆႉ ဢၼ်ပွတ်းႁွင်ႇၼၼ်ႉၼႃႇ ပဵၼ်ႁိုဝ်လႃႇ ၶႃႈမႃး မီးလွင်ႈသင်ၸင်ႇမႃးလၢတ်ႈဝႃႈ NCA ႁႅင်းမၼ်း ပိူၼ်ႈတင်းမူတ်း ပိူၼ်ႈဢဝ် NCA ပိူၼ်ႈႁႂ်ႈဢဝ် NCA သိုၵ်းၸဵတ်းၸုမ်းၼႆႉ ပိူၼ်ႈဢဝ် NCA ၵေႃႈ ပၢင်မိူင်းပဵၼ်ယိင်းၶျၢၼ်းယေးၵၼ်မူတ်းယဝ်ႉ။ ၸဝ်ႈယွတ်ႈသိုၵ်း ပဵၼ်ယိင်းၶျၢၼ်းယေးလူး။ ဝႃႉၵေႃႈ ယိင်းၶျၢၼ်းယေး၊ ၶူဝ်းၶဵဝ် ယိင်းၶျၢၼ်းယေး၊ မၼ်းတေပႆဢဝ်ႁဵတ်းသင်လႃႇ NCA ပေႃးမၼ်းၶတ်း RCSS ဢေႃႈ။ မႂ်းၵေႃႈ ႁူဝ်ၵၢၼ်မိူင်း မႂ်းၵေႃႈ ႁူဝ်မိူင်းမၼ်းၼႆႉ ပိူၼ်ႈတိၵ်းတိၵ်း မၼ်းတေႁိုဝ်ၶဝ်ႈၵၼ်လႆႈ။ ၵၢၼ်မိူင်းၵေႃႈ NCA တင်းငမ်းယဵၼ်ၼႆႉၼႃႇ လွင်ႈယိင်းၶျၢၼ်းယေးၼၼ်ႉ တီႈတႄႉၼႆႉ မႂ်းႁဵတ်းယိင်းၶျၢၼ်းယေးၵွၼ်ႇၼႃႇ ၶူဝ်းၶဵဝ်ဢႃႈ ႁဵတ်းယိင်းၶျၢၼ်းယေးလူး။ RCSS ႁဵတ်း NCA ၵိုတ်းတိုၵ်းၵိုတ်းယိုဝ်း ပတ်းတူဝ်ပတ်းပိုၼ်ႉၼႃႇ ၽွၵ်ႈ RCSS ၵိုတ်းယိုတ်းပတ်းတိုၵ်းတင်းမၢၼ်ႈ မႃးၵေႃႇသၢင်ႈပၢင်တိုၵ်းပိုတ်းယိုဝ်းတေႃႇ ၸူး RCSS ႁဵတ်းၼႆ တေႃႇမၼ်းၸႂ်ႈႁိုဝ် RCSS ၸႂ်လမ်းပိုတ်းယိုဝ်းသိုၵ်းၸုမ်းလႂ်မိူဝ်ႈလဵဝ်ၼႆႉ လႆႈပၢႆႈလႆႈထွႆမၼ်းလၢႆလၢႆ တေႃႇႁၢင်ႈယၢမ်းလဵဝ်ၼႆႉ ယူႇပွတ်းႁွင်ႇၵေႃႈထွႆမၼ်း ႁၢင်ႈႁႅၼ်းထွႆ ပိုတ်းယိုဝ်းထွႆမၼ်း ၶူဝ်းၶဵဝ် မႃးပွတ်းၸၢၼ်းၵေႃႈ ႁၢင်ႈႁႅၼ်းထွႆ ပိုတ်းယိုဝ်းထွႆမၼ်း သိုၵ်းၶူဝ်းၶဵဝ်လႄႈ ဝႃႉတူႉဝႃႉ သိုၵ်းၶူဝ်းၶဵဝ်ပွမ်ဝႃႉၶဝ်ၸိူဝ်းၼႆႉ RCSS လႆႈသၢင်ႈပၢင်တိုၵ်းပိုတ်းယိုဝ်း ၼႂ်းၵႄႈၵၢင်မိူင်းတႆးႁဝ်းလႄႈ ၶိူဝ်းတႆးႁဝ်းၶႃႈၼႃႇ ပီႈၼွင်ႉမိူင်းတႆး တိုၼ်းလႆႈလီလီ။ ဢၼ်ၼၼ်ႉ မၼ်းပဵၼ်လွင်ႈမၢၼ်ႇမႅၼ်ႈမၼ်း မၼ်းႁဵတ်းၵေႃႈ ၶိုၼ်းလိုမ်းမူတ်းၵႃႈၼႆႉ ႁႂ်ႈၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်ၼႃႇ ၵေႃႈယဵၼ်ၶျၢမ်းသႃႇၵၼ် ဢၼ်ၼႆႉ ဢေႃႈ ถังน้ำครับ อ๋อ ถังขยะพี่อะ พี่ใช้ไหม ถ้าไม่ใช้พี่ก็เอา อ๋อ ไม่มีปัญหา เดี๋ยวจัดการให้ ไอ้ตรงนั้น ขอให้นายเอาของนายก่อนนะ เดี๋ยวจัดให้เองนะ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးလၢတ်ႈၼႄ မိူၼ်ၼင်ႇ SSPP ၵေႃႈ ႁဵတ်းၵၢၼ်ပၢႆးမၢၵ်ႈမီး လဵၼ်ႈႁဵတ်းၶေႃႈဝႃႉ ဝႃႉၵေႃႈ ပၼ်လုၵ်ႈပၼ်လၢပ်ႈပၼ်ဢဵၼ်မၼ်းၼၼ်ႉၼႆႉ တီႈတႄႉၼႆႉ ဢမ်ႇၸႂ်ႈပၼ်ၼိူဝ်ႉပၼ်ၼၼ်ႉမၼ်း။ ႁဵတ်းၼၼ် ၵၢၼ်ၼႆႉ မိူၼ်ၶႃႈႁဵတ်းတီႈပူင်ႇတႅၵ်ႇမၼ်းၵေႃႈ မိူၼ်ၼင်ႇ ၸဝ်ႈမူႇႁိင်းလႄႈတင်းၶႄႇၽိူၵ်ႇ ၵႃႉၶၢႆႁဵတ်းၵေႃႉၸဝ်ႈမူႇႁိင်း ၵမ်းလိုၼ်းသုတ်းမႃး ၶႄႇၽိူၵ်ႇၵေႃႈ လူမ်ႉၸူမ်ၵႂႃႇ ပၢႆးမၢၵ်ႈမီး ႁဵတ်းပၢႆးမၢၵ်ႈမီးလူး မၼ်းႁဵတ်းၵၢၼ်မိူင်း မၼ်းလၢမ်းၶၢတ်ႈတၢင်းၼႃႈလူး လူဝ်ႇၵႃႉလူဝ်ႇၶၢႆလီလီၼႃႇ။ ဢၼ်ၼႆႉၵေႃႈ ၶူဝ်းၶဵဝ်မိူၼ်ၵၼ် လၢမ်းၶၢတ်ႈတၢင်းၼႃႈလူး လူဝ်ႇၵႃႉလူဝ်ႇၶၢႆ ၸွမ်းဝႃႉႁဵတ်းၼၼ်ႉၼႃႇ ၵမ်းလိုၼ်းသုတ်းမႃး မၼ်းၵေႃႈလူမ်ႉၸူမ် ၵမ်းလိုၼ်းသုတ်းမႃး မၼ်းၵေႃႈတေလႆႈၶဝ်ႈၵႂႃႇယူႇၸွမ်းဝႃႉ ၼႃႇ မႄႈၼွင်ႉၼႃႇ ၵေႃႈပဵၼ်လုၵ်ႈၼွင်ႉဝႃႉ ၵေႃႈပဵၼ်တပႄးဝႃႉလႄႈ ၵေႃႈပဵၼ်လုၵ်ႈၼွင်ႉဝႃႉ ၵေႃႈပဵၼ်တပႄးဝႃႉ ပဵၼ်ၵူၺ်း။ ၵမ်းလိုၼ်းသုတ်းမႃးၵေႃႈ ၶူဝ်းၶဵဝ်ၵေႃႈ မႃးပဵၼ်တင်း ပေႃးမၼ်းမိပ်ႇမႃးတိၵ်းတိၵ်း ပေႃးသၢမ်ၸုမ်းမိပ်ႇၶူဝ်းၶဵဝ် တႄႉတႄႉၵေႃႈ မၼ်းၵေႃႈၸၢင်ႈၵႂၢင်ႈၵႂၢင်လႆႈ ပီႈၼွင်ႉၼႃႇ မၼ်းၵေႃႈလႆႈၶဝ်ႈယူႇၸွမ်းဝႃႉႁႄႉၼႆၼၼ်ႉၼႆၼႃႇ ပီႈၼွင်ႉဝႃႈ ၵႃႈၼၼ်ႉၵေႃႈ မႂ်ႇသုင်ၶႃႈ မႂ်ႇသုင်။